မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ထူၼ်ႈ 11 2020 ၶႃႈ။ ပီတႆးၶႃႈၵေႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းဢင်းၵၢၼ်းၼႆႉၼေႃႈၶႃႈ ယၢမ်း 10 မူင်း 44 ၼႃးထီးၶႃႈ ၼႂ်းမိူင်းၸိုင်ႈထႆး ၵေႃႈမႃးႁူပ်ႉၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးသီႇႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၸွႆႈထႅမ်ပေႃႈမႄႈၵူၼ်းမိူင်း ပၢတ်ႇၶဝ်ႈၼႂ်းၸႄႈဝဵင်းၵေးသီးလႄႈ မိူင်းတူၼ်ၶႃႈ။ ႁူဝ်ၶေႃႈၶၢဝ်ႇထီႉသွင် သဵင်မၢၵ်ႇတႅၵ်ႇလင်ၶိုၼ်ႈသွင်ၵမ်း တီႈႁိမ်းဝဵင်းလူင်တူၼ်ႈတီး ဝႃႈၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် UN ပၼ်ၾၢင်ႉလွင်ႈပၢင်လိူၵ်ႈတင်ႈမိူင်းႁူမ်ႈတုမ် ၵူဝ်ဢမ်ႇမီးလွင်ႈၽဵင်ႇပဵင်း။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်လိူၵ်ႈတင်ႈ တီႈတေမီးၶိုၼ်ႈၼႂ်းမိူင်းႁူမ်ႈတုမ်ၼႆႉၼေႃႈ ၼႂ်းဝၼ်းထီႉ 8 ၼႆႉၵေႃႈ ၶၢဝ်းယၢမ်းထႅင်ႈ 4-5 ဝၼ်းၵူၺ်းၼႆႉၼေႃႈ။ တၢင်း UN ၼႆႉၵေႃႈ ပၼ်ၾၢင်ႉလွင်ႈပၢင်လိူၵ်ႈတင်ႈပွၵ်ႈၵမ်းၼႆႉ ၵူဝ်ဢမ်ႇမီးလွင်ႈၽဵင်ႇပဵင်း ဝႃႈၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသီႇ ၶၢဝ်ႇလွင်ႈတူင်ႉၼိုင်သိုၵ်းမၢၼ်ႈ ၼႃႈပၢင်လိူၵ်ႈတင်ႈ 2020 ၼႆႉ ဝႃႈၼႆၶႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်း သွင်ပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၸွႆႈထႅမ်ပေႃႈမႄႈၵူၼ်းမိူင်း ပၢတ်ႇၶဝ်ႈၼႂ်းၸႄႈဝဵင်းၵေးသီးလႄႈ မိူင်းတူၼ်။ မိူဝ်ႈဝႃး ဝၼ်းထီႉ 2 လိူၼ်ထူၼ်ႈ 11 2020 ၶႃႈ လိူၼ် 11 လွင်ႈ 2 ၶမ်ႈ ပီတႆး 2114 ၼီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်တူင်ႉၼိုင်ဝႆႉၼႂ်းၼႃႈတီႈ လႆႈၵႂႃႇၸွႆႈထႅမ်ပေႃႈမႄႈၵူၼ်းမိူင်း ပၢတ်ႇၶဝ်ႈႁႆႈတီႈၼိုင်ႈ ၼႂ်းၸႄႈဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇၶူင်း ယူႇယဝ်ႉ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 11 ၼႆႉၼေႃႈ 2020 ပူၼ်ႉမႃးၼၼ်ႉၵေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်တူင်ႉၼိုင်ပွတ်းထုင်ႉသၼ်လွႆႁူၼ်း ဢၼ်လႆႈၸွႆႈထႅမ်ပေႃႈမႄႈၵူၼ်းမိူင်း ပၢတ်ႇၶဝ်ႈၼႃး 2 ဝၼ်းထပ်းၵၼ် ဝၼ်းထီႉ 1 လႄႈ ဝၼ်းထီႉ 2 တီႈၼႂ်းၸႄႈဝဵင်းၵေးသီး ၸိုင်ႈတႆးပွတ်းၸၢၼ်းၼႆယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၵေႃႉသိုၵ်းၵေႃႉႁၢၼ်ဢေႃႈၶႃႈၼႃႇ တပ်ႉသိုၵ်းၸိုင်ႈတႆး RCSS ၵေႃႈ ၸွႆႈထႅမ်ပေႃႈမႄႈၵူၼ်းမိူင်း ပၢတ်ႇၶဝ်ႈၼႆႉၼေႃႈ။ ၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ပဵၼ်ၽွင်းယၢမ်းပၢတ်ႇၶဝ်ႈ ဢဝ်မၢၵ်ႇၶဝ်ႈတဝ်ႈၼမ်ႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တႃႇတေၵႂႃႇၸၢင်ႈၵူၼ်းမႃးပၢတ်ႇ မီးငိုၼ်းသေတႃႉၵေႃႈ ဢမ်ႇငၢႆႈၶႃႈ။ ၽွင်းယၢမ်းမိူဝ်ႈလဵဝ် ၵေႃႈဝႃႈ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ တီႈဢၼ်ပဵၼ် ၵူၼ်းၼုမ်ႇၵူၼ်းသၢဝ် ၵေႃႈဢွၼ်ၵၼ်ၶဝ်ႈမႃးယူႇမိူင်းထႆး ၵေႃႈတင်းၼမ်ၶႃႈ။ ဢွၼ်ၵၼ်ၵႂႃႇႁဵတ်းၵၢၼ် တီႈမိူင်းၶႄႇၵေႃႈတင်းၼမ်ၼႆၼေႃႈ။ ၵူၺ်းပီႈၼွင်ႉတႆးၶႃႈ တီႈဢၼ်ယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးၶႃႈ ယၢမ်းလဵဝ် တေမီးယူႇတင်းႁိူၼ်းတင်းယေး ၵေႃႈပဵၼ်ၵူၼ်းထဝ်ႈၵူၼ်းၵႄႇၵူၺ်းၼႆၼေႃႈ။ ၵူၼ်းၼုမ်ႇတႄႉၵေႃႈ ဢမ်ႇပေႃးၶႂ်ႈမီးယဝ်ႉၶႃႈ။ တေမီးယူႇၽွင်ႈၵူၺ်း ဢမ်ႇၼမ်ၼႆၼေႃႈ။ ဢေႃႈၶႃႈ တႃႇတေၸၢင်ႈၵူၼ်းၼႆႉၵေႃႈ ပဵၼ်လွင်ႈယၢပ်ႇၽိုတ်ႇဝႆႉၶႃႈ ၽွင်းယၢမ်းမိူဝ်ႈလဵဝ်ၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တႄႉတႄႉၼႆၼေႃႈ။ တီႈတပ်ႉသိုၵ်းၸိုင်ႈတႆးၶႃႈ RCSS ၵေႃႈလူင်းၸွႆႈထႅမ်ၵၢၼ် ပေႃႈမႄႈၵူၼ်းမိူင်း ၼင်ႇႁိုဝ် ပေႃႈမႄႈၵူၼ်းမိူင်းႁဝ်းၶႃႈ တေမီးတၢင်းသိူဝ်းၸႂ်လႄႈ တၢင်း ႁႂ်ႈပေႃးပဵၼ်ၽွၼ်းလီၵႂႃႇမိူဝ်းၼႃႈၼႆႉၼေႃႈ။ ၵူၼ်းသိုၵ်းၵေႃႈမိူၼ်ၵူၼ်းမိူင်း ၵူၼ်းမိူင်းၵေႃႈမိူၼ်ၵူၼ်းသိုၵ်းၵူၺ်းၼႆႉၼေႃႈ။ ၵူၼ်းသိုၵ်းၵေႃႈလုၵ်ႉတီႈၵူၼ်းမိူင်းသေမႃးႁဵတ်းၵူၺ်း။ ဢၼ်ၼႆႉၵေႃႈ တေလႆႈႁၼ်ဝႃႈပဵၼ်သိုၵ်းပေႃႈမႄႈၵူၼ်းမိူင်း ၵူၼ်းမိူင်းၵေႃႈၸွႆႈထႅမ်ၵူၼ်းသိုၵ်း ၵူၼ်းသိုၵ်းၵေႃႈၸွႆႈထႅမ်ၵူၼ်းမိူင်းႁဝ်းၶႃႈ လူဝ်ႇလႆႈၸွႆႈထႅမ်ၵၼ်ၵႂႃႇထႅင်ႈ ဝၼ်းတႃႇမိူဝ်းၼႃႈၼႆႉၼေႃႈ။ ၼင်ႇဝၢၼ်ႈမိူင်းသၼ်လွႆၸိုင်ႈတႆးၶႃႈ ပေႃးတေၶိုၼ်ႈယႂ်ႇမႂ်ႇသုင်ၶိုတ်းပိူၼ်ႈၵႂႃႇၼၼ်ႉၼႆႉၼေႃႈ ႁဝ်းၶႃႈလူဝ်ႇၶတ်းၸႂ် ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၵူၼ်းသိုၵ်းၶႃႈ ဝၼ်းမိူဝ်ႈၼႆႉ။ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ သဵင်မၢၵ်ႇတႅၵ်ႇ လင်ၶိုၼ်ႈသွင်ၵမ်း တီႈႁိမ်းဝဵင်းလူင်တူၼ်ႈတီးၼႆႉၼေႃႈ၊ ဝဵင်းတူၼ်ႈတီး တီႈပီႈၼွင်ႉတႆးၶႃႈ ၵမ်ႈၽွင်ႈလႄႈဝႃႈ ဝဵင်းတွင်ႇၵျီးၼႆႉၼေႃႈ၊ တီႈဢၼ်ပဵၼ်ဝဵင်းမၢႆ 1 မိူင်းသၼ်လွႆ ၸိုင်ႈတႆးၶႃႈ ၵေႃႈဝႃႈလႆႈၼႆႉၼေႃႈ။ ဢၼ်ၼႆႉၵေႃႈ မၢၵ်ႇတႅၵ်ႇသွင်ၵမ်းၼႆႉၼေႃႈ၊ ဢမ်ႇႁူႉဝႃႈ ပဵၼ်လွင်ႈသင်ၼႆႉ ႁဝ်းၶႃႈမႃးထွမ်ႇတူၺ်းၶႃႈ။ မိူဝ်ႈဝႃး ဝၼ်းထီႉ 2 လိူၼ်ထူၼ်ႈ 11 2020 ၶႃႈ၊ လိူၼ် 11 လွင်ႈ 2 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၶမ်ႈ မွၵ်ႈ 7 မူင်းၼၼ်ႉၼေႃႈ သဵင်မၢၵ်ႇတႅၵ်ႇယွၼ်ႈ လင်ၶိုၼ်ႈမႃးသွင်ၵမ်း ၽၢႆႇတၢင်းဢွၵ်ႇဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်း ဝႃႈၼႆၶႃႈ။ ယွၼ်ႉဝႃႈ သဵင်မၢၵ်ႇတႅၵ်ႇပွၵ်ႈၵမ်းၼႆႉ လင်ၶိုၼ်ႈႁႅင်းၼႃႇလႄႈ ၵူၼ်းၼႂ်းဝဵင်းလူင်တူၼ်ႈတီး လၢႆလၢႆပွၵ်ႉ လႆႈငိၼ်းသဵင်ၵၼ်မူတ်းသေ ၵမ်ႈၽွင်ႈၵေႃႈ သဵင်မၢၵ်ႇတႅၵ်ႇ ၵမ်ႈၽွင်ႈသမ်ႉဝႃႈ ပဵၼ်သဵင်ဢဝ်မၢၵ်ႇပွႆႇ တႃႇၶုတ်းမၢၵ်ႇႁိၼ်ၼႆယဝ်ႉ။ ၵူၼ်းမိူင်းတူၼ်ႈတီးၵေႃႉၼိုင်ႈ လၢတ်ႈၼႄဝႃႈ သဵင်မၢၵ်ႇတႅၵ်ႇၼၼ်ႉၼႃႇ ႁႅင်းဝႃႈႁႅင်းယဝ်ႉ ၶႂ်ႈဝႃႈ ၵူၼ်းတင်းဝဵင်း လႆႈငိၼ်းၵၼ်မူတ်း။ သဵင်ၼၼ်ႉၼႃႇ ဢမ်ႇလႅပ်ႈၸႂ်ႈသဵင်မၢၵ်ႇတႅၵ်ႇ ဢၼ်ပိူၼ်ႈၸုတ်ႇၽွင်းၶၢဝ်းဢွၵ်ႇဝႃႈ ၸိူဝ်းႁိမ်းႁွမ်း ၽြႃးသူႇရမုၼိၼၼ်ႉၼႃႇ ယိင်ႈၶႅၼ်းလႆႈငိၼ်းလီ ဝႃႈၼႆ။ ဝၢႆးသေမၢၵ်ႇတႅၵ်ႇယဝ်ႉၼၼ်ႉၼႃႇ သိုၵ်းမၢၼ်ႈဢၼ်ယူႇၽၢႆႇတႂ်ႈ တိူင်းသိုၵ်းပွတ်းဢွၵ်ႇ ယပၶ ဝဵင်းလူင်တူၼ်ႈတီး ပလိၵ်ႈမၢၼ်ႈၸၼ်ႉၸႄႈမိူင်းလႄႈ ပလိၵ်ႈမၢၼ်ႈၸၼ်ႉၸႄႈတွၼ်ႈ ဢဵၼ်ႁႅင်းမွၵ်ႈ 100 ပၢႆ ၽႄႁဵတ်းပဵၼ်သၢမ်ၸုမ်းသေ တိုၵ်းၵႂႃႇၵူတ်ႇထတ်းၸွမ်းသၼ်လွႆ ဢၼ်မီးၽၢႆႇဢွၵ်ႇဝဵင်းလူင်တူၼ်ႈတီးဝႆႉယူႇ ဝႃႈၼႆ။ ႁၼ်တေႃႇထိုင်ၵၢင်ၼႂ်ၼႆႉတႄႉ ဢမ်ႇပႆႇလႆႈႁူႉဝႃႈ မၢၵ်ႇတႅၵ်ႇၵႂႃႇတီႈလႂ် ယင်းတိုၵ်ႉယူႇၼႂ်းၶၵ်ႉတွၼ်ႈ ၸွမ်းၵူတ်ႇထတ်းလႅၼ်လိၼ်ဝႆႉယူႇၼႆယဝ်ႉ။ ၽူႈမီးၸၼ်ႉပလိၵ်ႈမၢၼ်ႈၵေႃႉၼိုင်ႈ လၢတ်ႈၼႄ တီႈၽူႈသိုဝ်ႇၶၢဝ်ႇဝႆႉဝႃႈ မိူဝ်ႈလဵဝ်တႄႉ လႆႈႁူႉဝႃႈ ဝၢႆးသေသဵင်မၢၵ်ႇတႅၵ်ႇယဝ်ႉ မီးဢၢႆၵၢၼ်ႉဢၢႆယၢမ်းဢွၵ်ႇမႃး ၸွမ်းတၢင်းလူင်ၼႆၼႆၵူၺ်း ဢမ်ႇပႆႇလၢတ်ႈလႆႈဝႃႈ ပဵၼ်တီႈလႂ်တႄႉတႄႉ။ တိုၵ်ႉသိုပ်ႇၵူတ်ႇထတ်းတူၺ်းယူႇ သင်ဝႃႈႁူႉလီယဝ်ႉၼႆ တေၶိုၼ်းပိုၼ်ၽႄႈဢွၵ်ႇၶၢဝ်ႇပၼ်ၵႂႃႇယူႇၼႆယဝ်ႉ ဝႃႈၼႆၼႆႉၼေႃႈၶႃႈ။ ဢၼ်ၼႆႉၵေႃႈ ၶႃႈတေဢိင်မႃးတီႈၶၢဝ်ႇၶွင် ဝႅပ်ႉသၢႆႉတႆးလွတ်ႈလႅဝ်းၶႃႈ တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ သဵင်မၢၵ်ႇတႅၵ်ႇသွင်ၵမ်း တီႈႁိမ်းဝဵင်းလူင်တူၼ်ႈတီးၼႆႉၼေႃႈ တီႈဝဵင်းလူင်မၢႆ 1 မိူင်းသၼ်လွႆ ၸိုင်ႈတႆးၶႃႈၼႆႉၼေႃႈ။ ဢေႃႈၶႃႈ လွင်ႈဢၼ်မၢၵ်ႇတႅၵ်ႇပွၵ်ႈၵမ်းၼႆႉၵေႃႈ ဢမ်ႇႁူႉဝႃႈ လွင်ႈတၢင်းပဵၼ်ၸိူင်ႉႁိုဝ်တႄႉတႄႉၼႆႉၼေႃႈ။ ဢၼ်ၼႆႉၵေႃႈ ၽၢႆႇၽူႈၵဵဝ်ႇၶွင်ႈၶဝ် ဢမ်ႇဝႃႈတေပဵၼ်သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၼႆႉၵေႃႈ တိုၵ်ႉၵူတ်ႇထတ်း ႁႃလွင်ႈတၢင်းမၢၵ်ႇတႅၵ်ႇၼႆႉယူႇၼႆႉၼေႃႈ။ သင်ဝႃႈမီးလွင်ႈတၢင်းၸိူင်ႉႁိုဝ်ၼႆၵေႃႈ တေလၢတ်ႈထႅင်ႈၵမ်းၼိုင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇပႆႇလႆႈႁူႉတႄႉတေႃႈလီၼႆႉၼေႃႈ ဝႃႈမၢၵ်ႇတႅၵ်ႇပွၵ်ႈၵမ်းၼႆႉ ပဵၼ်ၽႂ်ၵေႃႉႁဵတ်းၼႆႉၼေႃႈ။ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ UN ပၼ်ၾၢင်ႉ လွင်ႈပၢင်လိူၵ်ႈတင်ႈ မိူင်းႁူမ်ႈတုမ် ၵူဝ်ဢမ်ႇၽဵင်ႇပဵင်း။ ၽၢႆႇသုၼ်ႇလႆႈသုၼ်ႇပဵၼ်ၵူၼ်း ၸၢတ်ႈၸိုင်ႈလုမ်ႈၾႃႉ UN ပၼ်ၾၢင်ႉလၢတ်ႈဝႃႈ မႆႈၸႂ်လွင်ႈပၢင်လိူၵ်ႈတင်ႈ မိူင်းႁူမ်ႈတုမ် ဢၼ်တေမႃးထိုင်ၼႆႉ ဝႃႈၼႆ။ ၵူဝ်ဢမ်ႇမီးလွင်ႈၽဵင်ႇပဵင်းၵၼ် လူင်ပွင်ၸိုင်ႈလႄႈ တပ်ႉသိုၵ်းမၢၼ်ႈ ထုၵ်ႇလီၵိုတ်းလိုဝ်ႈ လွင်ႈပိၵ်ႉဢိုတ်း ၵၢၼ်လွတ်ႈလႅဝ်းသိုဝ်ႇၶၢဝ်ႇ ၵၢၼ်လွတ်ႈလႅဝ်း လွင်ႈလၢတ်ႈၸႃၵူၼ်းမိူင်းလႄႈ လုၵ်ႈႁဵၼ်း ဢၼ်ဢမ်ႇႁၼ်လီတေႃႇလူင်ပွင်ၸိုင်ႈလႄႈ တပ်ႉသိုၵ်းမၢၼ်ႈၼၼ်ႉယူႇ ဝႃႈၼႆ။ မိူဝ်ႈဝႃး ဝၼ်းထီႉ 2 လိူၼ်ထူၼ်ႈ 11 2020 ၶႃႈ၊ လိူၼ် 11 လွင်ႈ 2 ၶမ်ႈ ပီတႆး 2114 ၼီႈ တေႃႇဢႅၼ်ႇတူဝ်ႇၼႆႉၼေႃႈ ၽူႈတၢင်တူဝ်ၸုမ်း UN ဢၼ်ၵဵဝ်ႇၸွမ်းမိူင်းမၢၼ်ႈ လၢတ်ႈဝႃႈ ဢဝ်ၵုင်ႇမုၼ်ၸွမ်း ဢၼ်မိူင်းႁူမ်ႈတုမ် မီးပၢင်လိူၵ်ႈတင်ႈၸိူင်ႉၼႆယူႇ၊ ယုမ်ႇယမ်ဝႃႈ ပၢင်လိူၵ်ႈတင်ႈပွၵ်ႈၵမ်းၼႆႉ တေမီးလွင်ႈလွတ်ႈလႅဝ်း ၽဵင်ႇပဵင်းလႄႈ တေဢဝ်ၽွၼ်းလီ မႃးၸူးၵူၼ်းမိူင်းယူႇ ဝႃႈၼႆ။ ၵူၺ်းၼႃႇ ၸူဝ်ႈၵႃႈပႆႇထိုင်ပၢင်လိူၵ်ႈတင်ႈၼႆႉၵူၺ်း လူင်ပွင်ၸိုင်ႈ ပေႃးဢဝ်မၢႆမီႈမၢတ်ႉတႃ ၵမ်ႈၽွင်ႈသေ မီးလွင်ႈပိၵ်ႉဢိုတ်း ႁႄႉႁၢမ်ႈသဵၼ်ႈတၢင်း တၢင်းၵၢၼ်ၵူၼ်းမိူင်းဝႆႉယဝ်ႉလႄႈ လွင်ႈၼႆႉ ႁဵတ်းႁႂ်ႈၵူၼ်းၸၢဝ်းၶိူဝ်းလႄႈ ၽူႈၵိူဝ်းယမ်သႃႇသၼႃႇ ဢၼ်ၸိူဝ်းမီးၼႂ်းမိူင်းႁူမ်ႈတုမ် ဢမ်ႇမီးသုၼ်ႇလႆႈတွတ်ႈၶႅပ်းၵၢင်ၸႂ်ယဝ်ႉလႄႈ တေလႆႈဝႃႈ ဢမ်ႇပႆႇမီးလွင်ႈၽဵင်ႇပဵင်း တဵမ်ထူၼ်ႈၼႆယဝ်ႉ။ ထႅင်ႈလွင်ႈၼိုင်ႈၵေႃႈ မီးသုၼ်ႇတွတ်ႈၶႅပ်းၵၢင်ၸႂ်လႆႈယူႇသေတႃႉ ပိုၼ်ႉတီႈမၢင်ဢၼ် ဢမ်ႇၸတ်းႁဵတ်းပၢင်လိူၵ်ႈတင်ႈလႆႈ။ ဢွင်ႈတီႈဢၼ်ဢမ်ႇၸတ်းႁဵတ်းပၢင်လိူၵ်ႈတင်ႈလႆႈၼၼ်ႉ ၼႂ်းမိူင်းႁူမ်ႈတုမ် ပတ်းပိုၼ်ႉမီးယူႇ 56 ၸႄႈဝဵင်း။ ၼႂ်းၼၼ်ႉ မိူင်းယၶႅင်ႇမီးၵဝ်ႈၸႄႈဝဵင်း လႄႈ မိူင်းတႆး ႁူၵ်းၸႄႈဝဵင်း။ ၵူၼ်းမိူင်းဢၼ်ႁၢမ်းသုၼ်ႇလႆႈတွတ်ႈၶႅပ်းၵၢင်ၸႂ်ၼၼ်ႉ မီးယူႇမွၵ်ႈ 1 လၢၼ်ႉပၢႆ ဝႃႈၼႆ။ ဢၼ်လွင်ႈယႂ်ႇလိူဝ်ပိူၼ်ႈတႄႉ လူင်ပွင်ၸိုင်ႈ ပိၵ်ႉဢိုတ်းလႅင်းဢိၼ်ႇထိူဝ်ႇၼႅတ်ႉ ႁႄႉႁၢမ်ႈလွင်ႈလၢတ်ႈၸႃသုၼ်ႇလႆႈ လွတ်ႈလႅဝ်းလႄႈ ႁႄႉႁၢမ်ႈပိၵ်ႉဢိုတ်းပႃး ဢၼ်ၵၢၼ်ဢွၵ်ႇၶၢဝ်ႇလႄႈ ၸုမ်း UN ၸင်ႇလႆႈၵမ်းၵမ်း ပၼ်ၾၢင်ႉယူႇ။ လွင်ႈပိၵ်ႉဢိုတ်းၸိူင်ႉၼႆၼႆႉ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်း ႁၢဝ်ႈႁႅင်းယဝ်ႉ ဝႃႈၼႆ။ ယူႇတီႈၽၢႆႇသုၼ်ႇလႆႈသုၼ်ႇပဵၼ်ၵူၼ်း ၸၢတ်ႈၸိုင်ႈလုမ်ႈၾႃႉ UN ယင်းတိုၵ်းသူၼ်းပႃးဝႃႈ ၼင်ႇႁိုဝ်ပေႃးတေပဵၼ် ပၢင်လိူၵ်ႈတင်ႈ ဢၼ်မီးလွင်ႈၽဵင်ႇပဵင်းၼၼ်ႉ ၽူႈမီးပုၼ်ႈၽွၼ်း ၼႂ်းၸုမ်းလူင်ပွင်ၸိုင်ႈမိူင်းႁူမ်ႈတုမ် ထုၵ်ႇလီ ဢဝ်ပုၼ်ႈၽွၼ်း တဵမ်ထူၼ်ႈ ၼိူဝ်ၵၢၼ်လိူၵ်ႈတင်ႈပွၵ်ႈၵမ်းၼႆႉယူႇ။ ၵဵဝ်ႇလူၺ်ႈလွင်ႈ ၼေႃႇၽူႈတႅၼ်းၽွင်းၶဝ် တေၶဝ်ႈလိူၵ်ႈတင်ႈ ၼိူဝ်သဵၼ်ႈတၢင်းၵၢၼ်မိူင်းၼၼ်ႉၵေႃႈ လူင်ပွင်ၸိုင်ႈမိူင်းႁူမ်ႈတုမ် ဢမ်ႇထုၵ်ႇလီၸႅၵ်ႇၽႄၸၢဝ်းၶိူဝ်း လွင်ႈၵိူဝ်းယမ်သင်သေ ထုၵ်ႇလီဢဝ်ပုၼ်ႈၽွၼ်းတဵမ်ထူၼ်ႈ ၵမ်ႉထႅမ်ပၼ်ၸိူဝ်းၶဝ်ယူႇၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶေႃႈပၼ်ၾၢင်ႉၼႆႉၼေႃႈ ၶွင် UN ၶဝ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လုမ်းၸၢတ်ႈၸိုင်ႈလုမ်ႈၾႃႉ UN ၼႆႉၼေႃႈ။ တေလႆႈဝႃႈ ၶဝ်ၸဝ်ႈၼႆႉ ၵႂႃႇတူၺ်းထိုင် ၵူႈဝၢၼ်ႈ ယဝ်ႉၵေႃႈ ၵူႈမိူင်း ၼင်ႇႁိုဝ်ပၢင်လိူၵ်ႈတင်ႈ ပေႃးတေမီးလွင်ႈၽဵင်ႇပဵင်းၼႆႉၼေႃႈ ၵူၼ်းဝၢၼ်ႈၵူၼ်းမိူင်း မီးသုၼ်ႇလႆႈ ထၢင်ႇႁၢင်ႈၼႆႉ လွတ်ႈလႅဝ်းၼႆႉၼေႃႈ ၶႂ်ႈမီးလွင်ႈတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ထုၵ်ႇလီလႆႈလၢတ်ႈလႆႈၶႃႈ။ ၵွပ်ႈၼၼ် ပၢင်လိူၵ်ႈတင်ႈပွၵ်ႈၵမ်းၼႆႉၼႆႉၼေႃႈ တေလႆႈႁၼ်ဝႃႈ မီးလွင်ႈဢမ်ႇၽဵင်ႇပဵင်း လၢႆလွင်ႈ လႄႈၵေႃႈ လၢႆမဵဝ်းမိူၼ်ၵၼ်ၼႆႉၼေႃႈ။ မိူၼ်ၼင်ႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇလႆႈလိူၵ်ႈတင်ႈၵူႈၸႄႈဝဵင်းၼႆႉၼေႃႈ ပဵၼ်မၢင်ၸႄႈဝဵင်း ဢမ်ႇလႆႈလိူၵ်ႈတင်ႈၶႃႈ။ ၵွပ်ႈၼၼ် လုမ်းၸၢတ်ႈၸိုင်ႈလုမ်ႈၾႃႉ UN ၼႆႉၵေႃႈ လႆႈမႃးတိုၵ်းသူၼ်းၼႆႉၼေႃႈ ႁႂ်ႈလူင်ပွင်ၸိုင်ႈလႄႈ တပ်ႉသိုၵ်းမၢၼ်ႈၼႆႉၼေႃႈ ႁႂ်ႈမီးလွင်ႈၽဵင်ႇပဵင်း ပၢင်လိူၵ်ႈတင်ႈပွၵ်ႈၵမ်းၼႆႉၵေႃႈ တေလီတႄႉတႄႉၼႆႉၼေႃႈ။ ၵူၺ်းလွင်ႈၽဵင်ႇပဵင်းၼၼ်ႉ ဝူၼ်ႉဝႃႈ မၼ်းဢမ်ႇမီးမႃး ပီယၢဝ်းၶၢဝ်းႁိုင်ယဝ်ႉၶႃႈ။ ႁၼ်တေႃႇထိုင်ယၢမ်းလဵဝ်ၼႆႉၼေႃႈ ပီႈၼွင်ႉတႆးၶႃႈၼႆႉၵေႃႈ တေလႆႈႁူႉ ယဝ်ႉၵေႃႈ လႆႈႁၼ်ၵၼ်မႃးယူႇ တႃႇသေႇၶႃႈ။ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ လွင်ႈတူင်ႉၼိုင်သိုၵ်းမၢၼ်ႈ ၼႃႈပၢင်လိူၵ်ႈတင်ႈ 2020 ဝႃႈၼႆၶႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ထူၼ်ႈ 11 2020 ၶႃႈ ၶၢဝ်းယၢမ်းဝၢႆးဝၼ်း 1 မူင်းၼၼ်ႉၼႃႇ ၵႃးသိုၵ်းမၢၼ်ႈ မွၵ်ႈ 20 လမ်း တႃႇ 10 လမ်း လတ်းၶဝ်ႈၼႂ်းၵၢင်ဝဵင်းမူႇၸေႊသေ ထႅင်ႈ 10 လမ်းသမ်ႉ လဵပ်ႈၵႂႃႇသဵၼ်ႈတၢင်းၼွၵ်ႈဝဵင်း ၶိုၼ်ႈၵႂႃႇၶျႃႉၵူၼ်းၶျႃႉၶူဝ်းၶဝ် တီႈၸႄႈလၢၼ်ႉသေ ၶိုၼ်းပွၵ်ႈမႃး ၶၢဝ်းယၢမ်း 2 မူင်းပၢႆ လႆႈႁူႉဝႃႈ ၵႃး 10 လမ်းၼၼ်ႉ တၢင်ႇၶိူင်ႈၵွင်ႈၵၢင်ႇ ၵႅမ်သိုၵ်းၶဝ် ထႅင်ႈ 10 လမ်းသမ်ႉ တၢင်ႇၵူၼ်းသိုၵ်း တဵမ်ဝႆႉၵူႈလူႈလမ်း ဝႃႈၼႆ။ သိုပ်ႇသေၼႆႉယဝ်ႉ ၼႂ်းဝၼ်းသွင်ဝၼ်းမႃးၼႆႉ တၢင်းပွတ်းတွၼ်ႈထုင်ႉမိူင်းယဵၼ် ၸႄႈဝဵင်းၼမ်ႉတူႈၼၼ်ႉၵေႃႈ သိုၵ်းမၢၼ်ႈထႅမ်ႁႅင်းသိုၵ်းၶဝ် တူင်ႉၼိုင်ဝႆႉ လႄႈ လႆႈႁူႉဝႃႈ ယၢမ်းလဵဝ် သိုၵ်းမၢၼ်ႈ လႄႈတင်းၸုမ်းဢူၺ်းလီပွတ်းႁွင်ႇ TNLA ၶဝ် မီးလွင်ႈၶဵင်ႈၶႅင်ၵၢၼ်သိုၵ်းဝႆႉ ဝႃႈၼႆ။ ဢၼ်သိုၵ်းမၢၼ်ႈတူင်ႉၼိုင်ၵၢၼ်သိုၵ်းၶဝ် ၼႃႈပၢင်လိူၵ်ႈတင်ႈၼႆႉ ႁဵတ်းႁႂ်ႈၵူၼ်းမိူင်းမႆႈၸႂ် ၵူဝ်ပဵၼ်ပၢင်တိုၵ်းထႅင်ႈၼႆယဝ်ႉ ဝႃႈၼႆ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ ၵၢၼ်တူင်ႉၼိုင်သိုၵ်းမၢၼ်ႈ ၼႃႈပၢင်လိူၵ်ႈတင်ႈၼႆႉၼႆၼေႃႈ ၶဝ်ၶႂ်ႈမႃးယႃႉၵဝ်းပၢင်လိူၵ်ႈတင်ႈၵူၺ်းၼႆၼေႃႈ။ ၵွပ်ႈဝႃႈ ၶဝ်ႁၼ်ပီႈၼွင်ႉတႆးၶႃႈ ၽွမ်ႉသဵင်ပဵင်းပၢၵ်ႇၵၼ် ဢမ်ႇဝႃႈတေပဵၼ်တီႈမိူင်းၵိုင်ၵေႃႈလီ တီႈၵျွၵ်ႉမႄးၵေႃႈယႃႇ ၸႃႉၵႂႃႇၸိူဝ်းၼႆႉၶႃႈ။ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈမီးၽႅၼ်ၵၢၼ်မႃးယဝ်ႉၼႆၼေႃႈ မႃးယႃႉၵဝ်းပၢင်လိူၵ်ႈတင်ႈ ၵမ်းလိုၼ်းသုတ်းၼႆႉၵေႃႈ ပၢင်လိူၵ်ႈတင်ႈၼႆႉၵေႃႈ ၸတ်းႁဵတ်းဢမ်ႇလႆႈၼႆၼေႃႈ တီႈၸႄႈဝဵင်းမိူင်းၵိုင် လႄႈ ၸႄႈဝဵင်းၵျွၵ်ႉမႄးၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၼႆၼေႃႈ ပီႈၼွင်ႉတႆးၶႃႈ။ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၶႃႈ။ ၼင်ႇႁဝ်းၶႃႈ ပေႃးတေတၼ်းၵဵမ်းၵၢၼ်မိူင်းၶွင်သိုၵ်းမၢၼ်ႈလႄႈ လူင်ပွင်ၸိုင်ႈမၢၼ်ႈယၢမ်းလဵဝ်ၼႆႉၼေႃႈ သင်ဝႃႈႁဝ်းၶႃႈႁူႉၶဝ်ၼႆၵေႃႈ ႁဝ်းၶႃႈတေၶိုတ်းတၼ်းၶဝ်လႆႈလႄႈ တေၵႄႈၵဵမ်းၵၢၼ်မိူင်းၶဝ်လႆႈၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းတိုဝ်ႉဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။